ၶၢဝ်ႇ ၵူၼ်းမိူင်းပၢင် လွင်းမႆႈၸႂ် ၵူဝ်ယဵပ်ႇၺႃး မၢၵ်ႇမႅင်းၽင်လိၼ်လႄႈ ဢမ်ႇႁတ်းၵႂႃႇႁႆႈၵႂႃႇသူၼ် ဝႃႈၼႆ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းဢဝ်ၶၢဝ်ႇ တင်းသဵင်ႈ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈဢဝ်တင်းၶၢဝ်ႇငၢဝ်း ၵူၼ်းမိူင်းပၢင် လွင်းမႆႈၸႂ် ၵူဝ်ယဵပ်ႇၺႃး မၢၵ်ႇမႅင်းၽင်လိၼ်လႄႈ ဢမ်ႇႁတ်းၵႂႃႇႁႆႈၵႂႃႇသူၼ် ဝႃႈၼႆသေ တေမႃးသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ၵူၼ်းဝၢၼ်ႈသွင်ပျွင်ႇ ၼႂ်းၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်း မႆႈၸႂ်ၵူဝ်ယဵပ်ႇၺႃး မၢၵ်ႇမႅင်းၽင်လိၼ်လႄႈ ဢမ်ႇႁတ်းၵႂႃႇႁႆႈၵႂႃႇသူၼ် ၵွပ်ႈၼႆ လႆႈမႆႈၸႂ်ပႃး တႃႇၵိၼ်တႃႇယမ်ႉမိူဝ်းၼႃႈ ဝႃႈၼႆ။ တီႈထုင်ႉသွင်ပျွင်ႇ ၸႄႈဝဵင်းပၢင်လွင်းၼႆႉ ပဵၼ်တီႈသိုၵ်းမၢၼ်ႈ တင်းၸုမ်းလုၵ်ႉၽိုၼ်ႉ ယၢမ်ႈပဵၼ်ပၢင်တိုၵ်းၵၼ်မႃးႁၢဝ်ႈႁႅင်း။ ယၢမ်းလဵဝ် ပၢင်တိုၵ်းယဵၼ်ဝႆႉလႄႈ ၵူၼ်းမိူင်းဢွၼ်ၵၼ်ပွၵ်ႈမိူဝ်းယူႇႁိူၼ်းၶိုၼ်းယဝ်ႉသေတႃႉ ၵူၺ်းၵႃႈ သိုၵ်းမၢၼ်ႈၼႄၶေႃႈဢၢင်ႈဝႃႈ ၸုမ်းလုၵ်ႉၽိုၼ်ႉ ၸၢင်ႈၶဝ်ႈမႃးၼႂ်းပိုၼ်ႉတီႈၼႆသေ ႁၢင်ႈၵၢင်ႈမၢၵ်ႇဝႆႉၼွၵ်ႈဝၢၼ်ႈ ႁဵတ်းႁႂ်ႈၵူၼ်းမိူင်းၵူၼ်းဝၢၼ်ႈ ဢမ်ႇႁတ်းၵႂႃႇႁႆႈၵႂႃႇသူၼ်ၵၼ် ဝႃႈၼႆ။ မိူဝ်ႈပီပူၼ်ႉမႃးၼႆႉ ယွၼ်ႉပၢင်တိုၵ်းသေ ၵူၼ်းမိူင်းလႆႈပၢႆႈၽေးသိုၵ်း ဢမ်ႇၸၢင်ႈႁဵတ်းၵၢၼ်ႁႆႈၵၢၼ်သူၼ်လီငၢမ်း။ ၽွင်းမိူဝ်ႈပဵၼ်ပၢင်တိုၵ်းၼၼ်ႉၵေႃႈ သိုၵ်းမၢၼ်ႈတင်းပျီႇတူႉၸိတ်ႉပဢူဝ်း ပၵ်းတပ်ႉဝႆႉၼႂ်းဝၢၼ်ႈ။ လိူဝ်ၼၼ်ႉ ၶိူင်ႈၵွင်ႈမၢၵ်ႇလူင်ၵမ်ႈၽွင်ႈ တိုၵ်ႉၵိုတ်းၶမ်ဝႆႉၼႂ်းဝၢၼ်ႈ။ ယူႇတီႈသိုၵ်းမၢၼ်ႈတင်းပျီႇတူႉၸိတ်ႉၵေႃႈ ဢမ်ႇဢဝ်ပုၼ်ႈၽွၼ်းၽဵဝ်ႈမူၺ်ႉလႄႈ ႁဵတ်းႁႂ်ႈၵူၼ်းမိူင်းမႆႈၸႂ်လွင်ႈမၢၵ်ႇမႅင်းဝႆႉ။ သိုဝ်ႇၶၢဝ်ႇၶမ်းသႃးငဝ်း ဢွၵ်ႇဝႆႉၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ၵူၼ်းမိူင်းပၢင်လွင်းၶႃႈၼေႃႈ မႆႈၸႂ်ၵူဝ်ယဵပ်ႇၺႃး မၢၵ်ႇမႅင်းၽင်လိၼ်လႄႈ ဢမ်ႇႁတ်းၵႂႃႇႁႆႈၵႂႃႇသူၼ်ၵၼ် ဝႃႈၼႆၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈ ၸၢႆးသုၼ်ႁၵ်ႉ တႅမ်ႈတၢင်ႇဝႆႉသေ လႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ယိၼ်းၸူမ်းထိုင် ၵူႈၵေႃႉၵူႈၵူၼ်း ၸိူဝ်းႁပ်ႉထွမ်ႇငိၼ်းပၼ်ႁႅင်းၶၢဝ်ႇငၢဝ်းယူႇၶႃႈဢေႃႈ။ မႂ်ႇသုင်ၶႃႈ။